ၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ၶႆႈၸႂ် ဝူၼ်ႉၸႂ်တူၺ်း လွင်ႈတၢင်းတၢႆ ဢၼ်ဝႃႈၼၼ်ႉ ဢိတ်းၼိုင်ႈၶႃႈ။ တၢင်းတၢႆ ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ တၢင်းတၢႆ ဢၼ်ဝႃႈၼၼ်ႉ ၶႂ်ႈဝႃႈ ႁွၼ်ဝိၺိၺ်ႇၵူၼ်း ဢွၵ်ႇသေၵႃႈၼႂ်းတူဝ်ၵူၼ်းၵႂႃႇ။ တူဝ်ၵူၼ်းဢမ်ႇမီးႁွၼ်ဝိၺိၺ်ႇၶႃႈယဝ်ႉ၊ ဢမ်ႇမီးၸႂ်ယဝ်ႉ။ တူဝ်ၵူၼ်း ဢမ်ႇတူၺ်း ဢမ်ႇႁၼ် ဢမ်ႇငိၼ်း ဢမ်ႇထွမ်ႇ ဢမ်ႇထူၺ်ႈၸႂ် ဢမ်ႇၼိုင် ပဵၼ်တူဝ်တၢႆ။ တူဝ်ၶိင်းတၢႆလႄႈ တူဝ်ၼဝ်ႈ လူႉလႅဝ်ၵႂႃႇ။ ၼႆႉပဵၼ်တၢင်းတၢႆတူဝ်ၵူၼ်းၶႃႈယဝ်ႉဢေႃႈ။ ၵွပ်ႈသင် ၵူၼ်းလႆႈတၢႆၶႃႈလႃႇၼႆႉ ႁဝ်းၶႃႈၶႆႈၸႂ်ဝူၼ်ႉၸႂ်တူၺ်းၶႃႈလူး။ ၵူၼ်းၵေႃႉဢၼ်ဢမ်ႇတၢႆလႄႈ ဢသၢၵ်ႈလိပ်း ၼိၵ်ႉၸ ထႃႇဝရ တႃႇသေႇဢမ်ႇထၢတ်ႇၼၼ်ႉ မီးၵူၼ်းၵေႃႉလႂ် ပႆႇတွၼ်ႉႁၼ် ပႆႇတွၼ်ႉငိၼ်းသေပွၵ်ႈၶႃႈၼေႃႈ။ ၵွပ်ႈပိူဝ်ႈသင် ၵူၼ်းသမ်ႉလႆႈထဝ်ႈ လႆႈပဵၼ် လႆႈတၢႆၸိူင်ႉၼႆၶႃႈလႃႇ။ လွင်ႈတၢင်းမၼ်း မီးသၢမ်ၸိူဝ်ႉသၢမ်မဵဝ်းၶႃႈ။ မဵဝ်းၼိုင်ႈ ၵူၼ်းလႆႈတၢႆ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ။ သွင် ၵွပ်ႈပိူဝ်ႈပိူၼ်ႈတၢင်ႇၵေႃႉ။ သၢမ် ၵွပ်ႈပိူဝ်ႈဝူတ်ႈဢပျတ်ႈၵူၼ်း ဝႃႈၼႆၶႃႈ။ ၼႂ်းသၢမ်ၸိူဝ်ႉသၢမ်မဵဝ်းၼႆႉ ႁဝ်းၶႃႈထုၵ်ႇလီၶႆႈၸႂ် ဝူၼ်ႉၸႂ်တူၺ်းလီလီတႄႉတႄႉဝႃႈဝႃႈယူႇၶႃႈ။ ၵူၼ်းလႆႈတၢႆၵွပ်ႈပိူဝ်ႈတူဝ်ၸဝ်ႈၵဝ်ႇ၊ တူဝ်ၸဝ်ႈၵဝ်ႇလူႉသုမ်းၵႂႃႇ သုမ်းဢသၢၵ်ႈၵႂႃႇ ၵွပ်ႈပိူဝ်ႈၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ မဵဝ်းၼိုင်ႈသမ်ႉပဵၼ် ၵွပ်ႈပိူဝ်ႈပိူၼ်ႈတၢင်ႇၵေႃႉ ပိူၼ်ႈမႃးဢဝ်ဢသၢၵ်ႈႁဝ်းတၢႆလႄႈ ႁဝ်းလႆႈတၢႆၵႂႃႇၸိူင်ႉၼႆ ၼႆႉၵေႃႈပဵၼ်ၵွပ်ႈပိူဝ်ႈပိူၼ်ႈ ဢမ်ႇၸႂ်ႈၵွပ်ႈပိူဝ်ႈႁဝ်း။ မဵဝ်းသၢမ်သမ်ႉပဵၼ်ၵွပ်ႈပိူဝ်ႈဝူတ်ႈဢပျတ်ႈၵူၼ်းလႄႈ ဢမ်ႇလွတ်ႈလႆႈသေၵေႃႉ ဢၼ်ဝႃႈၼၼ်ႉၵူၺ်းၶႃႈ။ တၢင်းတၢႆၼႆႉ လီဢမ်ႇလီၶႃႈၼႄႇ။ ၽႂ်ဢမ်ႇၶႂ်ႈတၢႆသေၵေႃႉၶႃႈၼေႃႈ။ ၵွပ်ႈပိူဝ်ႈၼႆ တၢင်းတၢႆဝႃႈၼၼ်ႉ ၵူၼ်းႁဝ်းၶႃႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး ဢမ်ႇၶႂ်ႈတၢႆ ဢမ်ႇလီ ပဵၼ်တၢင်းဢၼ်လႆႈၽၢတ်ႇၵၼ်ယၢၼ်ၵၼ် ဢမ်ႇၶိုၼ်းႁၼ်ထႅင်ႈသေပွၵ်ႈလႄႈ တၢင်းတၢႆၼႆႉ ၽႂ်ၵေႃႈဢမ်ႇၶႂ်ႈႁၼ် ၽႂ်ၵေႃႈဢမ်ႇၶႂ်ႈမီး ၽႂ်ၵေႃႈဢမ်ႇၺႃး ၽႂ်ၵေႃႈဢမ်ႇၶႂ်ႈပဵၼ် ဢမ်ႇလီၶႃႈ။ ၵူၺ်းၵႃႈ ဢမ်ႇလီသေတႃႉၵေႃႈ ႁဝ်းၶႃႈဢမ်ႇၽၢတ်ႇယၢၼ်လႆႈ။ ၸဵဝ်းလီလၢၼ်း ဝၼ်းၼိုင်ႈၸဝ်ႉ တေႁွတ်ႈတေထိုင်မႃး တီႈၵူၼ်းၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်းယူႇၶႃႈ။ ၵူၼ်းၵေႃႉဢၼ်လွတ်ႈတၢင်းတၢႆၼၼ်ႉ ဢမ်ႇမီးလႄႈ ၸဵဝ်းလီလၢၼ်း တေႁွတ်ႈတေထိုင်ယူႇၶႃႈယဝ်ႉ။ ၵျၢမ်းတြႃးၽြႃးၸဝ်ႈယေႇသု လၢတ်ႈဝႆႉၸိူင်ႉႁိုဝ်ၶႃႈလႃႇ ၵပ်းၵၢႆႇလူၺ်ႈလွင်ႈတၢင်းတၢႆၼႆႉ ပေႃးၽတ်းတူၺ်းၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 2 ၶေႃႈ 17 ၶေႃႈ 16 တေႃႇ 17 ၼၼ်ႉ ႁဝ်းၶႃႈလႆႈႁၼ်မီးဝႆႉဝႃႈ တၢင်းတၢႆလႆႈႁွတ်ႈမႃးၵႃႈတီႈၵူၼ်း ၵွပ်ႈပိူဝ်ႈၵူၼ်းဢမ်ႇထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၼၼ်ႉၵူၺ်းၶႃႈဢေႃႈ ဝႃႈၼႆၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉ တၢင်းတၢႆၼႆႉ ႁွတ်ႈမႃးတီႈၵူၼ်းႁဝ်း ၵွပ်ႈပိူဝ်ႈဝႃႈ ၵူၼ်းပူၼ်ႉသူပ်းလိူဝ်ၵႂၢမ်းၽြႃးပဵၼ်ၸဝ်ႈ ၽိတ်းပိူင်တြႃးၽြႃးပဵၼ်ၸဝ်ႈ ဢမ်ႇထွမ်ႇဢမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈလႄႈ ၸင်ႇလႆႈတၢႆၶႃႈယဝ်ႉ။ ႁဝ်းၵေႃႈလႆႈထွမ်ႇလႆႈငိၼ်းမႃးယူႇၶႃႈၼေႃႈ။ မိူဝ်ႈၵေႃႇသၢင်ႈႁူဝ်ပိူင် တီႈဢွၼ်တၢင်းသုတ်းပိူၼ်ႈ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး ၵူၼ်းငဝ်ႈၵမ်ႇၽႃႇ ၵူၼ်းသွင်ၵေႃႉ ၵူၼ်းၸၢႆးၵေႃႉၼိုင်ႈ ၵူၼ်းယိင်းၵေႃႉၼိုင်ႈ။ ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃး မိူၼ်ၽြႃးပဵၼ်ၸဝ်ႈ တေဢမ်ႇလႆႈထဝ်ႈ ဢမ်ႇလႆႈပဵၼ် ဢမ်ႇလႆႈတၢႆသေပွၵ်ႈ တေလႆႈဢသၢၵ်ႈလိပ်း ၼိၵ်ႉၸထႃႇဝရ ဝႃႈၼႆယူႇၶႃႈ။ ၵူၺ်းၵႃႈ ၵူၼ်းသွင်ၵေႃႉ ၵူၼ်းငဝ်ႈၵမ်ႇၽႃႇ ဢၼ်ၽြႃးပဵၼ်ၸဝ်ႈ ၽၢၼ်ႇသၢင်းႁဵတ်းပဵၼ်မႃးၼၼ်ႉ တႄႇၸႃႉငဝ်ႈႁၢၵ်ႈ ဢမ်ႇထွမ်ႇဢမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈ ပူၼ်ႉသူပ်းလိူဝ်ၵႂၢမ်းၽြႃးပဵၼ်ၸဝ်ႈ ၽိတ်းပိူင်ၽြႃးပဵၼ်ၸဝ်ႈလႄႈ ဢပျတ်ႈလူင် ဢၼ်ၽိတ်းပိူင်တြႃးၼၼ်ႉ ႁွတ်ႈထိုင်မႃးတီႈၵူၼ်းလႄႈ ၵူၼ်းငဝ်ႈၵမ်ႇၽႃႇသွင်ၵေႃႉၼၼ်ႉ ၸင်ႇလႆႈတၢႆၶႃႈယဝ်ႉ။ တၢင်းတၢႆလႆႈႁွတ်ႈမႃး ထိုင်မႃးၵႃႈတီႈ ၵူၼ်းငဝ်ႈၵမ်ႇၽႃႇသွင်ၵေႃႉၼၼ်ႉၶႃႈယဝ်ႉ။ ၵႃႈတီႈၼႂ်းၵျၢမ်းယူဝ်းမ လိၵ်ႈဢေႃးဝႃႇတ ယူဝ်းမ မၢႆ 6 ၶေႃႈ 23 ၼၼ်ႉဝႃႈ ၵွပ်ႈပိူဝ်ႈဢပျတ်ႈလႄႈ တြႃးတၢင်းတၢႆ ၸင်ႇလႆႈႁွတ်ႈထိုင်မႃးၵႃႈတီႈၵူၼ်းဢေႃႈ ဝႃႈၼႆၶႃႈယဝ်ႉ။ ၵွပ်ႈပိူဝ်ႈဢပျတ်ႈ ၵွပ်ႈပိူဝ်ႈတၢင်းဢၼ်ၽိတ်းပိူင်တြႃးၽြႃးပဵၼ်ၸဝ်ႈလႄႈ တၢင်းတၢႆၸင်ႇလႆႈႁွတ်ႈမႃး ၽႅဝ်မႃးၵႃႈတီႈၵူၼ်း။ ၵူၼ်းဢၼ်ၵိူတ်ႇမႃးၼႂ်းၵူၼ်း ပဵၼ်ၵူၼ်း၊ ၵူၼ်းဢၼ်မီးဝူတ်ႇဢပျတ်ႈလႄႈ လႆႈၶၢမ်ႇတၢင်းတၢႆၼၼ်ႉ ၵူၼ်းဢၼ်ၵိူတ်ႇမႃးၼႂ်းၵူၼ်းၵူႈၵေႃႉလႄႈ ၸင်ႇလႆႈထူပ်းလႆႈၺႃး တီႈသုတ်းတီႈၵွႆ ၸင်ႇလႆႈတၢႆယူႇၶႃႈယဝ်ႉဢေႃႈ။ ဢပျတ်ႈဢၼ်တၵ်းလႆႈတၢႆ ၵွပ်ႈပိူဝ်ႈၽိတ်းပိူင်ပိၺ်ႇၺၢပ်ႈတြႃးၽြႃးပဵၼ်ၸဝ်ႈၼၼ်ႉ ပဵၼ်ၸိူင်ႉႁိုဝ်ဝႃႈၼႆ ၽွင်းၶႃႈၽတ်းတူၺ်းၼႂ်း ၵျၢမ်းတြႃးၽြႃးပဵၼ်ၸဝ်ႈ ဢၼ်ဝႃႈ ၵျၢမ်းၵဝ်ႇၸိူဝ်းၼၼ်ႉ ႁဝ်းၶႃႈတေလႆႈႁၼ်ၶႃႈ။ ၵႃႈၼႂ်းၵျၢမ်းတြႃးၽြႃးပဵၼ်ၸဝ်ႈ မိူဝ်ႈၵွၼ်ႇဢွၼ်ၸိူဝ်းၼၼ်ႉ လၢတ်ႈဝႆႉ မီးဝႆႉၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 9 ၶေႃႈ 5 တေႃႇ 6၊ ၵျၢမ်းဢၼ်ယူႇၼႂ်းထိူၼ်ႇ မၢႆ 35 ၶေႃႈ 16 တေႃႇ 21၊ ၵျၢမ်းဢၼ်ႁေႃးတြႃး မၢႆ 17 ၶေႃႈ 6 ၸိူဝ်းၼၼ်ႉ လၢတ်ႈဝႆႉဝႃႈ ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆၼၼ်ႉ တၵ်းလႆႈၶၢမ်ႇတၢင်းတၢႆဢေႃႈ ဝႃႈၼႆၶႃႈဝႃႈ။ ၵေႃႉဢၼ်ဢဝ်ပိူၼ်ႈတၢႆ တေလႆႈၶၢမ်ႇတၢႆ ဝႃႈၼႆၶႃႈ။ ၼႆႉၵေႃႈပဵၼ်ပိၺ်ႇၺၢပ်ႈတြႃးၽြႃးပဵၼ်ၸဝ်ႈၶႃႈ။ ပေႃးၵူၼ်းဢဝ်ဢသၢၵ်ႈၵူၼ်းတၢႆ ၵူၼ်းၵေႃႉၼၼ်ႉ ထုၵ်ႇၶၢမ်ႇတၢင်းတၢႆ ဝႃႈၼႆၶႃႈယဝ်ႉ။ တီႈၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 21 ၶေႃႈ 10၊ ၵျၢမ်းဢၼ်ႁေႃးတြႃး မၢႆ 17 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ၽိတ်းပိူင်မႄႈပိူၼ်ႈ တေလႆႈတၢႆ ဝႃႈၼႆၶႃႈဝႃႈ။ ၽိတ်းပိူင်မေးပိူၼ်ႈ။ ၵူၼ်းၸၢႆးၵေႃႉဢၼ်ၽိတ်းၵႃႇမေႇသု ၽိတ်းပိူင်မေးပိူၼ်ႈၼၼ်ႉ တေလႆႈၶၢမ်ႇတၢင်းတၢႆ ဝႃႈၼႆၶႃႈ။ ၵႃႈၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 21 ၶေႃႈ 11 တေႃႇ 14 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ၽိတ်းပိူင်လုၵ်ႈလၢင်းၸဝ်ႈၵဝ်ႇ တေလႆႈၶၢမ်ႇတၢင်းတၢႆ ဝႃႈၼႆၶႃႈ။ လုၵ်ႈလၢင်းၸဝ်ႈၵဝ်ႇဢၼ်ဝႃႈၼၼ်ႉ ၵေႃႉဢၼ်ပဵၼ်ပေႃႈ ႁဵတ်းၵႃႇမေႇသု ႁဵတ်းၵႅင်ႈ ၽိတ်းပိူင်လုၵ်ႈလၢင်းၸဝ်ႈၵဝ်ႇၼၼ်ႉ ၵေႃႉၼၼ်ႉ ထုၵ်ႇၶၢမ်ႇတၢင်းတၢႆဢေႃႈ ဝႃႈၼႆၵူၺ်းၶႃႈယဝ်ႉ။ ၵႃႈၼႂ်းၵျၢမ်းဢၼ်ဢွၵ်ႇၵႂႃႇ မၢႆ 22 ၶေႃႈ 19၊ ၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 21 ၶေႃႈ 15 တေႃႇ 16 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်သိုၵ်းသမ်ႇၵၼ်တင်းတိရိတ်ႉသၢၼ်ႇ ၵေႃႉဢၼ်ႁဵတ်းၵႅင်ႈ ႁဵတ်းၵႃႇမေႇသု သိုၵ်းသမ်ႇၵၼ်တင်း တူဝ်သတ်းတူဝ်တိရိတ်ႉသၢၼ်ႇ ၵူၼ်းၵေႃႉၼၼ်ႉ တၵ်းလႆႈထုၵ်ႇၶၢမ်ႇတၢင်းတၢႆဢေႃႈ ဝႃႈၼႆၶႃႈ။ ၵႃႈၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 18 ၶေႃႈ 22၊ မၢႆ 21 ၶေႃႈ 13 ၼၼ်ႉၵေႃႈ မီးဝႆႉဝႃႈ ၵူၼ်းၸၢႆးၼင်ႇၵၼ် ႁဵတ်းၵႃႇမေႇသုတေႃႇၵၼ်ၼၼ်ႉၸိုင် တၵ်းလႆႈထုၵ်ႇၶၢမ်ႇတၢင်းတၢႆဢေႃႈ ဝႃႈၼႆၶႃႈ။ ၵူၼ်းၸၢႆးၼင်ႇၵၼ်ၶႃႈၼေႃႈ။ ပေႃးၵူၼ်းၸၢႆးၼင်ႇၵၼ် ႁဵတ်းၵႃႇမေႇသု ႁဵတ်းၵႅင်ႈတေႃႇၵၼ် ဝႃႈၼႆၸိုင် ၽိတ်းပိူင်တြႃးလႄႈ တေလႆႈၶၢမ်ႇတၢင်းတၢႆယူႇၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းဢၼ်ႁေႃးတြႃး မၢႆ 22 ၶေႃႈ 21 တေႃႇ 25 ၼၼ်ႉ မီးဝႆႉဝႃႈ ၵေႃႉဢၼ်ၵၼ်ႉမႄႈယိင်းသၢဝ် ထုၵ်ႇၶၢမ်ႇတေလႆႈတၢႆ ဝႃႈၼႆၶႃႈ။ ၵေႃႉဢၼ်ၵၼ်ႉမႄႈယိင်းသၢဝ်ၶႃႈဝႃႈၼေႃႈ၊ ၵေႃႉဢၼ်ႁဵတ်းဢမ်ႇတြႃး ၼိူဝ်မႄႈယိင်းသၢဝ် ၵၼ်ႉပိူၼ်ႈၼၼ်ႉ ၵေႃႉၼၼ်ႉ ထုၵ်ႇၶၢမ်ႇတၢႆၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းဢၼ်ဢွၵ်ႇၵႂႃႇ မၢႆ 21 ၶေႃႈ 16 တင်းၼႂ်းၵျၢမ်းဢၼ်ႁေႃးတြႃး မၢႆ 24 ၶေႃႈ 7 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ၺွပ်းပိူၼ်ႈလႄႈ ယွၼ်းငိုၼ်း ၶႃႈဝႃႈၼေႃႈ၊ ၺွပ်းပိူၼ်ႈၶႃႈ။ ၵူၼ်းဢၼ်ႁဵတ်းဢၼ်ဢမ်ႇတြႃး ႁဵတ်းမႆႈ ႁၢႆႉႁဵတ်းမိူၵ်ႈ ၺွပ်းပိူၼ်ႈတၢင်ႇၵေႃႉသေလႄႈ ယွၼ်းငိုၼ်းတီႈပိူၼ်ႈ ၸင်ႇပွႆႇၶိုၼ်း ၵူၼ်းၵေႃႉၼၼ်ႉ ၵူၼ်းႁၢႆႉၼၼ်ႉ ထုၵ်ႇၶၢမ်ႇတၢင်းတၢႆဢေႃႈ ဝႃႈၼႆၵူၺ်းၶႃႈယဝ်ႉ။ ၵႃႈၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 21 ၶေႃႈ 9 ၼၼ်ႉၵေႃႈ မီးဝႆႉဝႃႈ လုၵ်ႈယိင်းယိပ်းပရေႃးႁဵၵ်ႈ ဢၼ်ႁဵတ်းမႄႈမွၵ်ႇယႃႈ ထုၵ်ႇၶၢမ်ႇတၢင်းတၢႆ ဝႃႈၼႆၶႃႈ။ ယိပ်းပရေႃးႁဵၵ်ႈ ဢၼ်ဝႃႈၼၼ်ႉ မိူၼ်ၼင်ႇၽုင်းၸီးလူင်ၶႃႈယဝ်ႉ။ လုၵ်ႈယိင်းယိပ်းပရေႃးႁဵၵ်ႈလူင် ဢၼ်ၵႂႃႇႁဵတ်းမႄႈမွၵ်ႇယႃႈ မႄႈမလမ်ၼၼ်ႉ ထုၵ်ႇၶၢမ်ႇတၢင်းတၢႆ ဝႃႈၼႆၵူၺ်းၶႃႈယဝ်ႉဢေႃႈ။ ၵႃႈၼႂ်းၵျၢမ်းဢၼ်ဢွၵ်ႇၵႂႃႇ မၢႆ 22 ၶေႃႈ 18 ၼၼ်ႉ မီးဝႆႉဝႃႈ ၵေႃႉဢၼ်ဢဵၼ်ႇၽီဢဵၼ်ႇၽိူဝ်ႉ ထုၵ်ႇၶၢမ်ႇတၢင်းတၢႆဢေႃႈ ဝႃႈၼႆၶႃႈ။ ဢဵၼ်ႇၽီဢဵၼ်ႇၽိူဝ်ႉ ဝႃႈၼႆၶႃႈၼေႃႈ။ ႁဝ်းၶႃႈ ယၢမ်ႈငိၼ်းယၢမ်ႈႁၼ်ယူႇၶႃႈ။ ၵူၼ်းၵေႃႉဢၼ်ဢဵၼ်ႇၽီဢဵၼ်ႇၽိူဝ်ႉၼၼ်ႉ ထုၵ်ႇၶၢမ်ႇတၢင်းတၢႆ ဝႃႈၼႆယူႇၶႃႈယဝ်ႉ။ ၵႃႈၼႂ်းၵျၢမ်းဢၼ်ႁဵတ်းဝတ်ႉ မၢႆ 21 ၶေႃႈ 2 တေႃႇ 5 ၼၼ်ႉ မီးဝႆႉဝႃႈ ၵေႃႉဢၼ်ဢဝ်ၵူၼ်းႁဵတ်းတၢင်းပုၵ်ႈၸေႃႇ ထုၵ်ႇၶၢမ်ႇတၢင်းတၢႆ ဝႃႈၼႆၶႃႈ။ ၵူၼ်း ဢၼ်ဢဝ်ၵူၼ်းတၢင်ႇၵေႃႉ ႁဵတ်းတၢင်းဢၼ်ပုၵ်းၸေႃႇပၼ်ၽြႃးၼၼ်ႉ ၵေႃႉၼၼ်ႉ ထုၵ်ႇႁၢမ်ႇတၢင်းတၢႆဢေႃႈ ဝႃႈၼႆယူႇၶႃႈယဝ်ႉ။ ၵႃႈၼႂ်းၵျၢမ်းမၼ်းဢွၵ်ႇၵႂႃႇ မၢႆ 21 ၶေႃႈ 15 တေႃႇ 17၊ ၵျၢမ်းမၼ်းႁဵတ်းဝၢတ်ႈ မၢႆ 21 ၶေႃႈ 9 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ၵိၼ်ႇလႃႇပေႃႈမႄႈ ၵေႃႉဢၼ်ပေႃႉထုပ်ႉပေႃႈမႄႈၼၼ်ႉ ထုၵ်ႇႁၢမ်ႇတၢင်းတၢႆဢေႃႈ ဝႃႈၼႆၶႃႈ။ လုၵ်ႈလၢင်းဢၼ်ႁၢႆႉဢၼ်မိူၵ်ႈ ၵိၼ်ႇလႃႇပေႃႈမႄႈ၊ လုၵ်ႈလၢင်းဢၼ်ႁၢႆႉဢၼ်မိူၵ်ႈ ပေႃႉထုပ်ႉပေႃႈမႄႈၼၼ်ႉ ထုၵ်ႇႁၢမ်ႇတၢင်းတၢႆ ဝႃႈၼႆၶႃႈ။ ၵႃႈၼႂ်းၵျၢမ်းမၼ်းႁေႃးတြႃး မၢႆ 21 ၶေႃႈ 18 တေႃႇ 22 ၼၼ်ႉ မီးဝႆႉဝႃႈ ၵေႃႉဢၼ်ဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ ထုၵ်ႇႁၢမ်ႇတၢင်းတၢႆ ဝႃႈၼႆၶႃႈဝႃႈ။ ဢူဝ်း လီၵူဝ်ၼႃႇတႄႉၼေႃႈ။ လုၵ်ႈလၢင်း ပေႃးဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ လူလၢႆပေႃႈမႄႈ ၸေႃႇၵႃးပေႃႈမႄႈ ၵိၼ်ႇလႃႇပေႃႈမႄႈ ပေႃႉထုပ်ႉပေႃႈမႄႈၼၼ်ႉ ထုၵ်ႇႁၢမ်ႇတၢင်းတၢႆ ဝႃႈၼႆလႄႈ ပဵၼ်ဢၼ်လီၵူဝ်ၼႃႇတႄႉၼေႃႈ။ ၵႃႈၼႂ်းၵျၢမ်းဢၼႃႇၵတိၸၢၵ်ႈၶရိ မၢႆ 5 ၶေႃႈ 3 တေႃႇ 4 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်လၵ်ႉပိူၼ်ႈ ထုၵ်ႇႁၢမ်ႇတၢင်းတၢႆ ဝႃႈၼႆၶႃႈ။ ၵႃႈၼႂ်းၵျၢမ်းမၼ်းႁဵတ်းဝၢတ်ႈ မၢႆ 24 ၶေႃႈ 11 တေႃႇ 14 ၼင်ႇၶေႃႈ 16 ၶေႃႈ 23 ၼၼ်ႉ မီးဝႆႉဝႃႈ ၵေႃႉဢၼ်သႄႉသွမ်းသမ်ႇမုၵ်ႉၽြႃး ထုၵ်ႇႁၢမ်ႇတၢင်းတၢႆ ဝႃႈၼႆၶႃႈ။ ၵေႃႉဢၼ်လူလၢႆၽြႃး သမ်ႇမုၵ်ႉသႄႉသွမ်းၽြႃး ထုၵ်ႇႁၢမ်ႇတၢင်းတၢႆ ဝႃႈၼႆယဝ်ႉၶႃႈ။ ၵႃႈၼႂ်းၵျၢမ်းမၼ်းဢွၵ်ႇၵႂႃႇ မၢႆ 35 ၶေႃႈ 2 ၵျၢမ်းမၼ်းယူႇၼႂ်းထိူၼ်ႇ မၢႆ 15 ၶေႃႈ 32 တေႃႇ 36 ၼၼ်ႉ မီးဝႆႉဝႃႈ ၵေႃႉဢၼ်ႁဵတ်းႁႂ်ႈဝၼ်းၵမ်သိၼ်လူႉၼၼ်ႉ ထုၵ်ႇႁၢမ်ႇတၢင်းတၢႆဢေႃႈ ဝႃႈၼႆၶႃႈ။ ဝၼ်းၵမ်သိၼ်ၼႆႉ တေလႆႈမူတ်းၸၢင်ႇ တေလႆႈၵမ် တေလႆႈၵျၢင်ႉ တေလႆႈၸွမ်း။ ၵေႃႉဢၼ်ႁဵတ်းႁႂ်ႈဝၼ်းၵမ်သိၼ်လူႉ ထုၵ်ႇႁၢမ်ႇတၢင်းတၢႆ ဝႃႈၼႆယူႇၶႃႈယဝ်ႉ။ ၵႃႈၼႂ်းၵျၢမ်းမၼ်းႁေႃးတြႃး မၢႆ 13 ၶေႃႈ 1 တေႃႇ 10 ၼၼ်ႉ မီးဝႆႉဝႃႈ ၵေႃႉဢၼ်သွၼ်ၽိတ်းသွၼ်ပိူင်ႈ ႁေႃးၽိတ်းႁေႃးပိူင်ႈၼၼ်ႉ ထုၵ်ႇႁၢမ်ႇတၢင်းတၢႆဢေႃႈ ဝႃႈၼႆယူႇၶႃႈယဝ်ႉ။ ၵေႃႉဢၼ်သွၼ်ပိူၼ်ႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်ၽိတ်းဢၼ်ပိူင်ႈၼၼ်ႉၸိုင် ၵိုင်ႇထုၵ်ႇႁၢမ်ႇတၢင်းတၢႆ ဝႃႈၼႆယူႇယဝ်ႉ။ ၵႃႈၼႂ်းၵျၢမ်းမၼ်းဢွၵ်ႇၵႂႃႇ မၢႆ 22 ၶေႃႈ 21 ၼၼ်ႉၵေႃႈ မီးဝႆႉဝႃႈ ၵေႃႉဢၼ်ပၼ်တၢင်းလူႇ တီႈၽြႃး ဢၼ်ဢမ်ႇၸႅတ်ႈဢမ်ႇမၢၼ်ႇ ထုၵ်ႇႁၢမ်ႇတၢင်းတၢႆ ဝႃႈၼႆၶႃႈ။ မိူၼ်ႁဵတ်းတၢင်းလူႇတၢင်းတၢၼ်း တီႈၸဝ်ႈၽြႃးၼၼ်ႉ တေလႆႈပဵၼ်တၢင်းလူႇတၢင်းတၢၼ်း ဢၼ်ၸႅတ်ႈဢၼ်မၢၼ်ႇၶႃႈ။ တၢင်းလူႇတၢင်းတၢၼ်း ဢၼ်ဢမ်ႇၸႅတ်ႈဢမ်ႇမၢၼ်ႇၼၼ်ႉ ပဵၼ်လၢႆလၢႆ ဢမ်ႇပွင်ႇလွင်ႈၵႃႈသင်ၵူၺ်းဢမ်ႇၵႃး ယင်းတေပဵၼ်တၢမ်ႇ ထုၵ်ႇႁၢမ်ႇတၢင်းတၢႆ ဝႃႈၼႆယူႇၶႃႈယဝ်ႉ။ ၵႃႈၼႂ်းၵျၢမ်းမၼ်းႁေႃးတြႃး မၢႆ 17 ၶေႃႈ 12 ၼၼ်ႉ မီးဝႆႉဝႃႈ ၵေႃႉဢၼ်ဢမ်ႇၸွမ်းထုင်းၽိင်ႈ ဢုပတေႇ လုမ်းတြႃး ဝႃႈၼႆၶႃႈ။ ၸႂ်ႈယဝ်ႉ လုမ်းတြႃးမီးဝႆႉ တြႃးဢုပတေႇ ပုၼ်ႈတႃႇ ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းသူၼ် တေလႆႈၸွမ်း။ ပေႃးၽိတ်းပိူင်တြႃးဢုပတေႇ ဢမ်ႇၸွမ်းဝႃႈၼႆ ၸိူဝ်ႉၼင်ႇဢၼ်ၽိတ်းပိူင် ယႂ်ႇယႂ်ႇလူင်လူင်ၼၼ်ႉ ထုၵ်ႇႁၢမ်ႇတၢမ်ႇတၢင်းတၢႆ ဝႃႈၼႆယူႇၶႃႈယဝ်ႉ။ လီၵူဝ်ၼႃႇတႄႉၶႃႈၼေႃႈ။ ၵႃႈၼႂ်း ၵျၢမ်းထမ်ႇမယႃႇသဝၢင်ႇ ၽိုၼ်တတိယ မၢႆ 2 ၶေႃႈ 25 တင်းၼႂ်းၵျၢမ်း ဝုတ်ႉထုဢိသထႃႇ မၢႆ 2 ၶေႃႈ 23 တင်းၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 5 ၶေႃႈ 36 တေႃႇ 37 ၼၼ်ႉ မီးဝႆႉဝႃႈ ၵေႃႉဢၼ်လုၵ်ႉၽိုၼ်ႉယႃႉၵဝ်း ၸဝ်ႈၶုၼ်ဢၸူဝ်းယႃႉ ယႃႉမိူင်းၼၼ်ႉၸိုင် တေလႆႈထုၵ်ႇႁၢမ်ႇတၢင်းတၢႆဢေႃႈ ဝႃႈၼႆၶႃႈ။ ပီႈၼွင်ႉၶဝ်ဢိူၺ်း ၸဝ်ႈၶုၼ်ဢၸူဝ်းယႃႉ ဢုပ်ႉမၢၼ်ႈဢုပ်ႉမိူင်း ပဵၼ်ၸဝ်ႈၶုၼ်ဢၸူဝ်းယႃႉ ဢၼ်ႁၵ်ႉမၢၼ်ႈႁၵ်ႉမိူင်း ႁၵ်ႉၵူၼ်းဝၢၼ်ႈၵူၼ်းမိူင်းလႄႈ ပဵၼ်ၽြႃးပဵၼ်ၸဝ်ႈ ၶၢၼ်းဝႆႉ ႁႂ်ႈၶဝ်လႆႈပႂ်ႉထိင်း လုမ်းလႃးလူတူၺ်း ဝၢၼ်ႈမိူင်း ၵူၼ်းဝၢၼ်ႈၵူၼ်းမိူင်းယူႇၶႃႈ။ ၸဝ်ႈၶုၼ်ဢၸူဝ်းယႃႉ ဢၼ်ၽြႃးပဵၼ်ၸဝ်ႈၶၢၼ်းဝႆႉ ႁႂ်ႈလႆႈလူတူၺ်း ဝၢၼ်ႈမိူင်း ၵူၼ်းဝၢၼ်ႈၵူၼ်းမိူင်းၼၼ်ႉၸိုင် ႁဝ်းၶႃႈၸိူဝ်းပဵၼ်ၵူၼ်းဝၢၼ်ႈၵူၼ်းမိူင်း တေလႆႈထွမ်ႇၵႂၢမ်းၶဝ်တႄႉတႄႉဝႃႈဝႃႈယူႇၶႃႈ။ ၶဝ်ၸိူဝ်းလုၵ်ႉၽိုၼ်ႉယႃႉၵဝ်း ဝၢၼ်ႈမိူင်း ၸဝ်ႈၶုၼ်ဢၸူဝ်းယႃႉ ဢၼ်ၽြႃးပဵၼ်ၸဝ်ႈၶၢၼ်းဝႆႉၼၼ်ႉ ပဵၼ်တၢင်းဢၼ်ၽိတ်းပိူင်ၽြႃး ၼင်ႇၵဝ်ႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ဢမ်ႇလူဝ်ႇႁဵတ်းၸိူင်ႉၼၼ်။ ၵႃႈၼႂ်းၵျၢမ်းလိၵ်ႈဢေႃးဝႃႇတ ရူဝ်းမ မၢႆ 8 ၶေႃႈ 2 တေႃႇ 4 ၼၼ်ႉ မီးဝႆႉဝႃႈ ၸဝ်ႈယေႇသု ႁႂ်ႈႁဝ်းလွတ်ႈတၢင်းတၢႆဢေႃႈ ဝႃႈၼႆၶႃႈ။ ၸိူဝ်းၼၼ်ႉ ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇယဝ်ႉ။ လွင်ႈတၢင်းၼမ်ၼႃ ဢၼ်လၢတ်ႈၼႄႁဝ်းၶႃႈ ပေႃးဝႃႈၽိတ်းပိူင်တြႃး ၸိူဝ်းၼၼ်ႉၸိုင် ထုၵ်ႇၶၢမ်ႇတၢင်းတၢႆ ဢၼ်ဝႃႈၼၼ်ႉ ႁဝ်းၶႃႈ ဢမ်ႇၸၢင်ႈလွတ်ႈလႆႈၶႃႈယဝ်ႉ။ ပဵၼ်တၢင်းဢၼ်လီၵူဝ်ၼႃႇတႄႉ။ ၵူၺ်းၵႃႈ ပီႈၼွင်ႉၶဝ်ဢိူၺ်း၊ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ဢီးလူ ၵႄႇသႄႇၶျွတ်ႈဢဝ် သူၸဝ်ႈႁဝ်းၶႃႈ။ ပေႃးဝႃႈႁဝ်းၶႃႈ ဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသု ၸပ်းၸွမ်းႁွမ်းပႆ ၵမ်ၵျၢင်ႉ ၸွမ်းၼင်ႇတြႃးၽြႃးၸဝ်ႈယေႇသု ပၼ်တီႈႁဝ်းၶႃႈ ဝႃႈၼႆၸိုင် တြႃးတၢင်းတၢႆၼၼ်ႉ ႁဝ်းၶႃႈဢမ်ႇၵူဝ်ၶႃႈယဝ်ႉ။ ပိၵ်ႉသမ်ႉဝႃႈ တူဝ်ၶၼ်ႇထႃႇႁဝ်းၶႃႈ တေလႆႈလူႉ၊ ဢသၢၵ်ႈႁဝ်းၶႃႈ တေလႆႈသုတ်း တေလႆႈတိုၵ်း၊ ဝၼ်းၼိုင်ႈၸဝ်ႉ တေလႆႈတၢႆသေၵေႃႈယဝ်ႉ ၶွၼ်ဝိၺိၺ်ႇသူၸဝ်ႈႁဝ်းၶႃႈၼၼ်ႉ တေလႆႈႁွတ်ႈထိုင်ၵႂႃႇ မိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၵျေးၸူးမႅတ်ႉတႃႇ ၽြႃးၸဝ်ႈယေႇသု ဢၼ်ၵႄႇသႄႇၶျွတ်ႈဢဝ် သူၸဝ်ႈႁဝ်းၶႃႈၼၼ်ႉယူႇၶႃႈ။ ၸိူင်ႉၼၼ် ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇဝႃႈ တၢင်းတၢႆဢၼ်ဝႃႈၼၼ်ႉ ပဵၼ်တၢင်းဢၼ် ၶွၼ်ဝိၺိၺ်ႇၵူၼ်း ၽၢတ်ႇယၢၼ်ၵၼ်တင်းတူဝ်ၵူၼ်း ဢွၵ်ႇသေတူဝ်ၵူၼ်းလႄႈ ၵႂႃႇမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈၼၼ်ႉၵူၺ်းၶႃႈယဝ်ႉဢေႃႈ။ ႁဝ်းၶႃႈတေလႆႈႁဵတ်းႁိုဝ်ၶႃႈ တြႃးတၢင်းတၢႆၼႆႉ ၵွပ်ႈပိူဝ်ႈဝႃႈ ႁဝ်းၶႃႈ ဢမ်ႇပူၼ်ႉလႆႈ ဢမ်ႇလွတ်ႈလႆႈသေၵေႃႉလႄႈ ႁဝ်းၶႃႈတေလႆႈႁပ်ႉဢဝ် ၸွမ်းၼင်ႇဢလူဝ်ႇၽြႃးပဵၼ်ၸဝ်ႈၵူၺ်းၶႃႈယဝ်ႉ။ ပဵၼ်မႃးမိူဝ်ႈလႂ်ၼႆၵေႃႈ ႁဝ်းၶႃႈတေလႆႈတၼ်းဝႆႉ တေလႆႈႁပ်ႉဢဝ် ၸွမ်းၼင်ႇၽြႃးပဵၼ်ၸဝ်ႈ မၵ်းၶၢၼ်း ပုၼ်ႈသူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်းၼၼ်ႉၵူၺ်းၶႃႈယဝ်ႉ။ ၸူၼ်ႁဝ်းၶႃႈပႆႇတၢႆ တေလႆႈယုမ်ႇမၢတ်ႈႁပ်ႉဢဝ် ၽြႃးၸဝ်ႈယေႇသုလႄႈ တွင်းပၢၼ်ႇဝူတ်ႈဢပျတ်ႈတၢင်းၽိတ်းသေယဝ်ႉ ၸၢတ်ႈၼႃႈမႃး ႁႂ်ႈလႆႈႁွတ်ႈထိုင် မိူင်းၵတ်းယဵၼ်ၶျၢမ်းသႃႇၼၼ်ႉ ပဵၼ်ဢၼ်ဢယေးယႂ်ႇၼႃႇသေပိူၼ်ႈယဝ်ႉ။ ၸူဝ်ႈၼႆႉၸၢတ်ႈၼႆႉ ႁႂ်ႈလႆႈယူႇလီၵတ်းယဵၼ်ၶျၢမ်းသႃႇၵူၺ်းဢမ်ႇၵႃး ၸၢတ်ႈၼႃႈမႃးၼႆၵေႃႈ ႁႂ်ႈလႆႈတမ်းၸႂ် ဝိၺိၺ်ႇႁဝ်းၶႃႈ ၶွၼ်ႁဝ်းၶႃႈ တေလႆႈၵႂႃႇမိူင်းၵတ်းယဵၼ်ၶျၢမ်းသႃႇ မိူင်းၽြႃးပဵၼ်ၸဝ်ႈၼၼ်ႉၸိုင် ႁဝ်းၶႃႈၵူႈၵေႃႉ တေလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုယူႇၶႃႈ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ် ဝိၺိၺ်ႇသူၸဝ်ႈႁဝ်းၶႃႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ ၶႃႈႁဝ်းသူးတွင်း ႁႂ်ႈၽြႃးၸဝ်ႈယေႇသု ၽြႃးၸဝ်ႈမႅတ်ႉတႃႇ ပၼ်မင်ႇၵလႃႇၼိူဝ်ပီႈၼွင်ႉတႆးႁဝ်းၶဝ်ၵူႈၵေႃႉ ႁႂ်ႈလႆႈမီးတၢင်းဢၼ်ယူႇလီၵိၼ်ဝၢၼ် ႁႂ်ႈဢသၢၵ်ႈယိုၼ်းယၢဝ်းသေလႄႈ ဝၼ်းၼိုင်ႈၸဝ်ႉၼႆၵေႃႈ မိူဝ်ႈဢၼ်ႁွတ်ႈထိုင်ၵႂႃႇ မိူင်းၵတ်းယဵၼ်ၶျၢမ်းသႃႇၼၼ်ႉ ႁႂ်ႈလႆႈမီးတၢင်းၸူမ်းတၢင်းသိူဝ်းတၢင်းပျေႃႇ ၼိၵ်ႉၸထႃႇဝရသေၵမ်းၶႃႈ။ ၽြႃးပဵၼ်ၸဝ်ႈ ၽၼ်းသင်ႇမႃး ၵူၼ်းလေႃးၵႃႉႁဝ်းၶႃႈ ႁႂ်ႈလႆႈသၢင်ႈသၢင်ႈမူၼ်ႈပျေႃႇ ၵႃႈမီးၼႂ်းလေႃးၵႃႉ။ ၸဝ်ႈၽြႃးဢိၼ်းလူပၼ်မႃး။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။